မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီႇလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 25 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းငဝ်းလၢႆး ၶိုတ်းတၼ်း ၼႂ်းမိူင်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တင်းၶၢဝ်ႇငၢဝ်းငဝ်းလၢႆး ၼႂ်းမိူင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းလွင်ႈသိုၵ်းမၢၼ်ႈ သိမ်းလႆႈၵွင်ႈသိုၵ်း TNLA ႁူမ်ႈမၢၵ်ႇမိုဝ်းၸိုၼ်းယမ်းတင်းၼမ် ၼႂ်းႁိူၼ်းလင်ၼိုင်ႈ တီႈဝၢၼ်ႈမႂ်ႇႁူဝ်မိူင်း ၸႄႈဝဵင်းၼမ်ႉသၼ်ႇ။ ဝၼ်းထီႉ 23 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼၼ်ႉ ၸုမ်းသိုၵ်းမၢၼ်ႈပိုၼ်ၽၢဝ်ႇဝႃႈ မိူဝ်ႈလိူၼ်ၼူဝ်ႇဝႅမ်ႇပႃႇ ဝၼ်းထီႉ 10 ထိုင် ဝၼ်းထီႉ 13 ၽၢႆႇႁူမ်ႇလူမ်ႈသိုၵ်းမၢၼ်ႈ လႆႈၶၢဝ်ႇသေ ဢွၵ်ႇသၢၵ်ႈဢွၵ်ႇတဝ် လႄႈ ထိုင်ၼႂ်းဝၼ်းထီႉ 13 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼႂ်းယၢမ်းၵၢင်ၶမ်ႈ 9 မူင်း 50 မိၼိတ်ႉၼၼ်ႉ သိုၵ်းမၢၼ်ႈၵႂႃႇသွၵ်ႈတီႈႁိူၼ်းလင်ၼိုင်ႈ ဢၼ်မီးၼႂ်းဝၢၼ်ႈမႂ်ႇႁူဝ်မိူင်း ၸႄႈဝဵင်းၼမ်ႉသၼ်ႇသေ သိမ်းလႆႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယမ်း ၶွင်ၸုမ်းသိုၵ်း TNLA ၶဝ် ဢၼ်မႃးၵဵပ်းသိမ်းဝႆႉ တီႈၼႂ်းလုၵ်းတႂ်ႈလိၼ် တီႈၼႂ်းႁိူၼ်းလုင်းၸၢႆးသူၺ်ႇ တင်းၼမ်ၼႆယဝ်ႉ။ ၶိူင်ႈၵွင်ႈၵၢင်ႇ ဢၼ်သိုၵ်းမၢၼ်ႈသိမ်းလႆႈၼၼ်ႉတႄႉ ပဵၼ်ၵွင်ႈထၢႆႉ 56 ၼိုင်ႈလဝ်း၊ ၵွင်ႈ K12 ၼိုင်ႈလဝ်း၊ ၵွင်ႈထၢႆႉ 81 သၢမ်လဝ်း၊ ၵွင်ႈ PA 63 ၸဵတ်းလဝ်း၊ ၵွင်ႈ PA 64 သီႇလဝ်း၊ မႅၵ်ႉၵွင်ႈ M22 20 မႅၵ်ႉ၊ မႅၵ်ႉၵွင်ႈၸၢၵ်ႈ ဢႅပ်ႇတိူဝ်ႇ ၼိုင်ႈမႅၵ်ႉ၊ မၢၵ်ႇၵွင်ႈလၢႆသႅၼ် 1945 လုၵ်ႈ၊ တူဝ်ႇၼေႇတေႃႇ 13 ဢၼ် လႄႈ သၢႆၾႆး သီႇပူၼ်း။ ယၢမ်းၵၢင်ၶမ်ႈ 11 မူင်းၼၼ်ႉ သိမ်းလႆႈထႅင်ႈ ၵွင်ႈၼႂ်းၶွၵ်ႈလဵင်ႉမႃႉ ပဵၼ်ၵွင်ႈထၢႆႉ 56 34 လဝ်း၊ မႅၵ်ႉၵွင်ႈ M22 105 မႅၵ်ႉ၊ ႁူမ်ႈၵွင်ႈၵူႈသႅၼ်း ပဵၼ် 50 လဝ်း လႄႈ မၢၵ်ႇမိုဝ်းၸိုၼ်းယမ်း ၶူဝ်းၶွင် တင်းၼမ်ၼႆယဝ်ႉ။ မိူဝ်ႈဝၼ်းထီႉ 23 လိူၼ်ၼူဝ်ႇဝႅမ်ႇပႃႇ ပီ 2019 ပူၼ်ႉမႃးၼၼ်ႉၵေႃႈ ဝၢႆးသေ သိုၵ်းမၢၼ်ႈတင်း သိုၵ်း TNLA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈႁူဝ်မႂ်ႇ ဢိူင်ႇႁူဝ်ၶၢင် ၸႄႈဝဵင်းၼမ်ႉသၼ်ႇ ႁၢဝ်ႈႁႅင်းသေ ဝၢႆးသိုၵ်း TNLA ထွႆဢွၵ်ႇၵႂႃႇယဝ်ႉၼၼ်ႉ ၽၢႆႇသိုၵ်းမၢၼ်ႈ ၵူတ်ႇထပ်းၸွပ်ႇသွၵ်ႈ ၸွမ်းၸိူဝ်းႁိမ်းဝၢၼ်ႈႁူဝ်မိူင်းသေ သိမ်းလႆႈ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယမ်း သိုၵ်း TNLA တင်းၼမ်။ ၶိူင်ႈၵွင်ႈၵၢင်ႇၵူႈသႅၼ်း ဢၼ်သိမ်းလႆႈတီႈသိုၵ်း TNLA တင်းမူတ်း ၵွင်ႈၵူႈသႅၼ်း 100 ပၢႆ၊ ၵွင်ႈယိုဝ်းႁိူဝ်းမိၼ် K12 ၼိုင်ႈလဝ်း၊ မၢၵ်ႇၵွင်ႈၵူႈသႅၼ်း 45,000 ပၢႆ၊ မၢၵ်ႇပွမ်း 843 လုၵ်ႈ၊ ဢႅပ်ႇယမ်း 885 ဢႅပ်ႇ၊ ၸွမ်ပိဝ် လႄႈ ၶူဝ်းသိုၵ်း TNLA တႃႇ 77 ထူင် ဢိၵ်ႇတင်း ၶူဝ်းၶွင် ဢၼ်ၸႂ်ႉတိုဝ်းၼႂ်းသိုၵ်း တင်းၼမ်ၼႆယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းဢွၼ်ၵၼ်ၵႂႃႇထွမ်ႇတူၺ်း ၶၢဝ်ႇငၢဝ်းလွင်ႈသိုၵ်းမၢၼ်ႈ တင်းၸုမ်းဢူၺ်းလီပွတ်းႁွင်ႇ ပဵၼ်ပၢင်တိုၵ်းၵၼ် တၢင်းထုင်ႉမိူင်းယေႃ။ ၽွင်းၵႃႈတင်းလူဝ်ႇလူင်းႁႆႈလူင်းၼႃးၸိူင်ႉၼႆ ၶွင်ႇသီႇသိုၵ်းမၢၼ်ႈယိုတ်းမိူင်း တင်းၸုမ်းဢူၺ်းလီပွတ်းႁွင်ႇ ပဵၼ်ပၢင်တိုၵ်းၵၼ် တၢင်းထုင်ႉမိူင်းယေႃ ၸႄႈဝဵင်းလႃႈသဵဝ်ႈ ထပ်းၵၼ်လၢႆဝၼ်း ၵူၼ်းၵႂႃႇၼႃးပၢတ်ႇၶဝ်ႈယၢပ်ႇ။ တႄႇဢဝ်ႁၢင်လိူၼ်ဢွၵ်ႇထူဝ်ႇပႃႇမႃး တေႃႇထိုင်ဝၼ်းထီႉ 24 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼႆႉ သိုၵ်းမၢၼ်ႈတပ်ႉမ 99 တင်းၸုမ်းဢူၺ်းလီပွတ်းႁွင်ႇ ပဵၼ်ပၢင်တိုၵ်းၵၼ် ၸွမ်းသၢပ်ႇၼမ်ႉယၢဝ်း ထုင်ႉမိူင်းယေႃ ၸႄႈဝဵင်းလႃႈသဵဝ်ႈ လၢႆလၢႆၵမ်း ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ၵႂႃႇမႃးသိုဝ်ႉၶၢႆယၢပ်ႇ လူင်းႁႆႈလူင်းၼႃးယၢပ်ႇ ဢၼ်ပဵၼ်ထပ်းၵၼ်မႃးလၢႆဝၼ်းတႄႉ ၼႂ်းၵႄႈမိူင်းယေႃ တင်းမိူင်းယၢင်း ၽၢႆႇဢွၵ်ႇဝဵင်းလႃႈသဵဝ်ႈ။ မိူဝ်ႈဝႃးတင်းမိူဝ်ႈၼႆႉတႄႉ သဵင်ၵွင်ႈၶႂ်ႈႁႅင်းဝႆႉၶႃႈဢေႃႈ။ သိုၵ်းမၢၼ်ႈတႄႉ ပဵၼ်တပ်ႉမ 99 ဢေႃႈ။ ၶဝ်ယိုဝ်းၵၼ်ၼႂ်းထိူၼ်ႇႁိမ်းသၢပ်ႇႁႆး ႁႆႈသၢပ်ႇသူၼ်သေ ၵူၼ်းႁဵတ်းႁႆႈတႄႉ ဢမ်ႇႁတ်းၵႂႃႇႁႆႈၶႃႈ။ ၵူၼ်းႁဵတ်းၼႃး ႁိမ်းႁွမ်းမိူင်းယေႃၼႆႉတႄႉ ၵႂႃႇယူႇၶႃႈ။ ပေႃးသဵင်ၵွင်ႈတႅၵ်ႇၵေႃႈ ၼႅတ်ႈပွၵ်ႈမႃးၶိုၼ်းႁိူၼ်းၼၼ်ႉၶႃႈၼႃႇ။ ၵူၼ်းမိူင်းယေႃ လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ ၼႂ်းထုင်ႉမိူင်းယေႃၼႆႉ မီးၸုမ်းဢူၺ်းလီပွတ်းႁွင်ႇ ဢၼ်မီးသိုၵ်းၶၢင် KIA၊ သိုၵ်းရၶႅင်ႇ AA၊ သိုၵ်းၵူဝ်းၵၢင်ႉ MNDAA၊ သိုၵ်း SSPP/SSA လႄႈ သိုၵ်းလွႆ TNLA ၸိူဝ်းၼႆႉ တူင်ႉၼိုင်ယူႇဝႆႉ ဝႃႈၼႆ။ သိုၵ်းမၢၼ်ႈ ပႂ်ႉၵူတ်ႇထတ်းၵူၼ်းမိူင်းၵႂႃႇမႃး ၽႂ်ဢမ်ႇပႃးၾူၼ်း ၺႃးမႂ်ငိုၼ်း။ ၵူၼ်းဝၢၼ်ႈၵူၼ်းသူၼ် ၼႂ်းၸႄႈဝဵင်းလွၵ်ႉၸွၵ်ႇ မၢင်ၵေႃႉ ဢွၵ်ႇႁိူၼ်းယေး ဢမ်ႇပႃးၾူၼ်းၸပ်းတူဝ် ၺႃးသိုၵ်းမၢၼ်ႈၵူတ်ႇထတ်း ၸႅတ်ႈထၢမ်မႂ်ငိုၼ်း ၸွမ်းတႃႈၸွမ်းတၢင်းထႅင်ႈ ဝႃႈၼႆ။ ၵူၼ်းမိူင်းလွၵ်ႉၸွၵ်ႇ ဢွၵ်ႇႁိူၼ်းယေး ၵႂႃႇၸၢႆႇၵၢတ်ႇ ၵႂႃႇႁဵတ်းၵၢၼ်တၢင်းၼွၵ်ႈ ဢမ်ႇတၼ်းဢဝ်ၾူၼ်းၵႂႃႇ ၺႃးသိုၵ်းမၢၼ်ႈ ပႂ်ႉၸွမ်းတႃႈၸွမ်းတၢင်း ပႂ်ႉတၢင်းၶဝ်ႈဢွၵ်ႇ တပ်ႉပထူသိုၵ်းမၢၼ်ႈ ၸႄႈဝဵင်းလွၵ်ႉၸွၵ်ႇ ႁႄႉၵူတ်ႇထတ်း ၽႂ်ဢမ်ႇပႃးၾူၼ်းၸိုင် ၺႃးမႂ်ငိုၼ်း ဝႃႈၼႆ။ ၺႃးထဵတ်ႈထၢမ် ယွၼ်ႉသင်ဢမ်ႇပႃးၾူၼ်းၸပ်းတူဝ်ၸႃႉၵႂႃႇၸိူဝ်းၼႆႉ။ ၵူၼ်းဝၢၼ်ႈဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ သင်ဝႃႈႁဝ်းၶႃႈဢွၵ်ႇဝၢၼ်ႈတပ်ႉဢူးၼႆၵႂႃႇၵေႃႈ သိုၵ်းမၢၼ်ႈၼႆႉ ပႂ်ႉၵူတ်ႇထတ်းတီႈႁိမ်းတပ်ႉပထူၼႆႉၵမ်းလဵဝ်ၶႃႈ။ သင်ဝႃႈၶဝ်ၵူတ်ႇတူၺ်းဝႃႈ ႁဝ်းဢမ်ႇပႃးၾူၼ်းၸပ်းတူဝ်ႁဝ်းၵႂႃႇၼႆၸိုင် ၶဝ်မႂ်ငိုၼ်း 5,000 ပျႃးၶႃႈဢေႃႈ။ ဢမ်ႇၼၼ်ၵေႃႈ လႆႈပွၵ်ႈၶိုၼ်း ဢမ်ႇပၼ်ပွၵ်ႈၶိုၼ်းယဝ်ႉၶႃႈ။ ၶဝ်ဢမ်ႇပၼ်ၵႂႃႇတၢင်းၼႃႈၶႃႈ ဝႃႈၼႆ။ တီႈဢၼ်သိုၵ်းမၢၼ်ႈပႂ်ႉၵူတ်ႇထတ်းၼႆႉ မီးၼႂ်းၵႄႈဝၢၼ်ႈပၢင်ၽိုၼ်း လႄႈ ဝၢၼ်ႈတပ်ႉဢူး ႁိမ်းတပ်ႉသိုၵ်းမၢၼ်ႈပထူ။ ၵူၼ်းဝၢၼ်ႈမၢင်ၵေႃႉ ၸိူဝ်းဢမ်ႇၶႂ်ႈတေႃႇၼႃႈသိုၵ်းမၢၼ်ႈတႄႉ ဝၢႆႇႁူဝ်လူတ်ႉပွၵ်ႈၶိုၼ်းၵေႃႈမီး ဝႃႈၼႆ။ ဢၼ်ၶဝ်ၵူတ်ႇထတ်းၼၼ်ႉ ဢမ်ႇၸႂ်ႈၽၢႆႇၼႃႈတပ်ႉၶဝ်ၶႃႈ။ ၶဝ်ဢွၵ်ႇမႃးပႂ်ႉတၢင်းၼွၵ်ႈတပ်ႉၶဝ် ၼိူဝ်သဵၼ်ႈတၢင်းၵႂႃႇမႃးၶႃႈဢေႃႈ။ ၵွပ်ႈၶဝ်မႃးပႂ်ႉၼႂ်းၵႄႈဝၢၼ်ႈပၢင်ၽိုၼ်းလႄႈ တပ်ႉဢူးလႄႈ ၵူၼ်းၼႂ်းပိုၼ်ႉတီႈတႄႉ ဢမ်ႇႁတ်းဢွၵ်ႇၵႂႃႇမႃးၵၼ်ၶႃႈ။ ယၢပ်ႇၽိုတ်ႇတႃႇၵိၼ်ယမ်ႉ တႃႇၵႂႃႇသိုဝ်ႉၸၢႆႇဢေႃႈ။ ၵူၼ်းဝၢၼ်ႈပၢင်ၽိုၼ်း လၢတ်ႈတီႈၽူႈတွႆႇႁွၵ်ႈၼင်ႇၼႆ။ သဵၼ်ႈတၢင်းတူၼ်ႈတီး လွၵ်ႉၸွၵ်ႇ ဢၢင်ႇတေႃး ၼွင်ၶဵဝ်ၼႆႉ ပဵၼ်တၢင်းဢၼ်တိတ်းတေႃႇမိူင်းတႆးပွတ်းၸၢၼ်း တၢင်းပွတ်းႁွင်ႇၵႂႃႇငၢႆႈမႃးလူမ်။ ၵူၺ်းၵႃႈ သမ်ႉလႆႈလတ်းၼႃႈတပ်ႉသိုၵ်းမၢၼ်ႈ ႁူင်းႁဵၼ်း ၽူႈမီးၸၼ်ႉပထူလႄႈ ၽၢႆႇသိုၵ်းမၢၼ်ႈ တၢင်ႇၵဵတ်ႉလၢၼ်ႇပႂ်ႉ ၵူတ်ႇထတ်းၵႂႃႇမႃး ၵူၼ်းပိုၼ်ႉတီႈၵေႃႈ ယၢပ်ႇၽိုတ်ႇၸွမ်းဝႃႈၼႆ။ ၵူၼ်းပၢႆႈၽေးသိုၵ်း တီႈဝဵင်းၵျွၵ်ႉမႄး ယၢပ်ႇၽိုတ်ႇသိူဝ်ႈၽႃႈ တႃႇႁႄႉၵတ်း။ ၶၢဝ်းၵတ်းမိူင်းတႆး ၵတ်းႁႅင်းၼႃႇလႄႈ ၵူၼ်းပၢႆႈၽေးသိုၵ်း တီႈၸႄႈဝဵင်းၵျွၵ်ႉမႄး ႁူဝ်ၵူၼ်း 200 ပၢႆ ယၢပ်ႇၽိုတ်ႇ ၽႃႈႁူမ်ႇၶူဝ်းၼွၼ်း သိူဝ်ႈသွၼ်ႉ သိူဝ်ႈၼႃ ၵူၼ်ႈၼႃ တႃႇလုၵ်ႈဢွၼ်ႇၵူၼ်းထဝ်ႈဝႃႈၼႆ။ ၵူၼ်းပၢႆႈၽေးသိုၵ်း ဢၼ်ပၢႆႈမႃးသွၼ်ႈဝႆႉ တီႈၼမ်ႉၸေႃႉ မိူင်းတၢင်းပဵင်းၶႃးလႄႈ ၼႃးမူၼ်း ၼႂ်းၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ႁူဝ်ၵူၼ်း 200 ပၢႆၼႆႉ ယၢပ်ႇၽိုတ်ႇ ၽႃႈႁူမ်ႇၶူဝ်းၼွၼ်း ၶူဝ်းဢုၼ်ႇ ယွၼ်ႉပဵၼ်ၶၢဝ်းၵတ်းလႄႈ လူဝ်ႇလွင်ႈၼုင်ႈဝႆ ဢိၵ်ႇပႃး တၢင်းၶဝ်ႈၼမ်ႉတၢင်းၵိၼ် ၸိူဝ်းၼႆႉထႅင်ႈၼႆယဝ်ႉ။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း တီႈမိူင်းတၢင်း လၢတ်ႈတီႈၽူႈတွႆႇႁွၵ်ႈဝႃႈ တီႈၼမ်ႉၸေႃႉၼႆႉ ၵိုတ်းဝႆႉ 69 ၵေႃႉ၊ မိူင်းတၢင်း 62 ၵေႃႉ၊ တီႈပဵင်းၶႃး 62 ၵေႃႉ၊ တီႈၼႃးမူၼ်းသမ်ႉ 39 ၵေႃႉၶႃႈ။ လူဝ်ႇၽႃႈႁူမ်ႇၶူဝ်းၼွၼ်း ၶူဝ်းဢုၼ်ႇ ၸိူဝ်းၼႆႉၶႃႈဢေႃႈ။ တၢင်းၵိၼ်တၢင်းယမ်ႉၵေႃႈလူဝ်ႇၶႃႈ၊ ၶဝ်ႈၽၵ်း ၼမ်ႉမီႇ ၼမ်ႉမၼ်းၼႃႇၼေႃႈ ဝႃႈၼႆ။ ၵူၼ်းပၢႆႈၽေးသိုၵ်း ဢၼ်မီးတီႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး တီႈဝဵင်းၵျွၵ်ႉမႄးသမ်ႉ ယၢပ်ႇၽိုတ်ႇ တႃႇၼမ်ႉၸႂ်ႉ ၾႆးၾႃႉၵႆႉမွတ်ႇလႄႈ တႃႇတေတၢင်ႇၼမ်ႉၶိုၼ်ႈၵေႃႈယၢပ်ႇ၊ ၼူဝ်းၸၢၵ်ႈလုတ်ႇၼမ်ႉၵေႃႈယၢပ်ႇ။ လုင်းၸၢႆးလႅင်းႁၢၼ် ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵျွၵ်ႉမႄး လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈလဵဝ်ၼႆႉ ၾႆးၾႃႉသမ်ႉ ၵမ်းၵမ်းမွတ်ႇ၊ ပေႃးၾႆးၾႃႉမွတ်ႇ ဢမ်ႇၸၢင်ႈတၢင်ႇၼမ်ႉ၊ ၼမ်ႉၵိၼ်ၼမ်ႉၸႂ်ႉၵေႃႈယၢပ်ႇ သမ်ႉလူဝ်ႇၸၢၵ်ႈၾႆး၊ ပေႃးဢမ်ႇမီးၸၢၵ်ႈၾႆးၵေႃႈယၢပ်ႇ ဝႃႈၼႆ။ ၽွင်းၼႆႉ ပဵၼ်ၽွင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်း၊ ၵူၼ်းပၢႆႈၽေးသိုၵ်း ၸိူဝ်းမီးမၢႆၾၢင် မၢတ်ႈပုင်ႇတိၼ်ႇ လႆႈသမ်းယႃႁႄႉၵင်ႈၶူဝ်ႇဝိတ်ႉ 19 ယဝ်ႉသေတႃႉ ၸိူဝ်းဢမ်ႇမီးမၢႆၾၢင် ဝႂ်ၵပ်းတူဝ် ၵမ်ႈၼမ်သမ်ႉ ပႆႇလႆႈသမ်းလႄႈ ယင်းမႆႈၸႂ် ၵူဝ်တၢင်းပဵၼ် ၽႄႈၸပ်းၵၼ်ထႅင်ႈယူႇ ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႉယူႇထုပ်ႉႁဝ်းၶႃႈ သီလိူင်မူၼ်းၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။